ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈၸဝ်ႈသၢင်ႇၸၼ်ၸဝလႃႉ တေမႃးႁေႃးၼႄ ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽူႈႁွင်ႉၼပ်ႉယမ်လႄႈ ႁူႉၵူၼ်းမုၼ်ၶူး။ ၸၢႆးမႃႇဢုပတိသ ၸၢႆးမႃႇဢုပတိသၼႆႉ ယူႇသဝ်းတီႈဝၢၼ်ႈဝၢၼ်ႈၼိုင်ႈ ပေႃးၵႆဝဵင်းလႃႇၸၵျူဝ်ႇ။ မၼ်းၸၢႆးၼႆႉ ပဵၼ်ၶိူဝ်းပုင်ႇၼႃး။ မၼ်းမီးဢူၺ်းၵေႃႉၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၵေႃးလိတ။ မိူဝ်ႈၶႃသွင်ၵေႃႉၵႂႃႇယႂ်ႇမႃးၼၼ်ႉ ၶႃၸင်ႇၵႂႃႇလဵပ်ႈပွႆး။ တီႈပွႆးၼၼ်ႉ ပဵၼ်တီႈဢၼ်ပိူၼ်ႈမူၼ်ႈၸႂ်သေတႃႉၵေႃႈ ၵူၺ်းၵႃႈ တွၼ်ႈတႃႇၶႃတႄႉ လႆႈသင်ႇဝေႇၵၵူၺ်း။ ၶႃၵေႃႈ ၸင်ႇဢုပ်ႇဢူဝ်းၵၼ် လွင်ႈတႃႇတေႁႃတၢင်းဢွၵ်ႇလွတ်ႈသင်ႇဝေႇၵ။ ၶႃဢုပ်ႇဢူဝ်းၵၼ်ဝႃႈ သင်ၸိူဝ်ႉဝႃႈ ၽႂ်ႁႃႁၼ်ဢွၼ်တၢင်းၵေႃႈ သင်ၸိူဝ်ႉဝႃႈ ၽႂ်ႁႃႁၼ်လွင်ႈ ဢၼ်ၼႆႉ လွင်ႈတၢင်းတႃႇတေဢွၵ်ႇပူၼ်ႉလွတ်ႈသင်ႇဝေႇၵၼၼ်ႉ ဢွၼ်တၢင်းဢဝ်ၼႆ တေလႆႈမႃးလၢတ်ႈၼႄၵၼ်။ ဝၢႆးသေၶႃတူၵ်းလူင်းၵၼ်ၼင်ႇၼၼ်ၼႃႇၵေႃႈၼႆႉ ၸၢႆးၵမ်းၼၼ်ႉ ၸၢႆးဢုပတိသၼႆႉ ၸင်ႇၵႂႃႇႁၼ်မႅၼ်ႈ ၸဝ်ႈရႁၢၼ်းပႃးၼိုင်ႈ တိုၵ်ႉတုင်းသွမ်းယူႇတီႈၼႂ်းဝဵင်းလႃႇၸၵျူဝ်ႇ။ ၸဝ်ႈရႁၢၼ်းပႃးၼၼ်ႉတႄႉ ၸိုဝ်ႈႁွင်ႉဝႃႈ ၸဝ်ႈဢသၸိ။ ၸၢႆးဢုပတိသၼႆႉ တူၺ်းၸဝ်ႈရႁၢၼ်းပႃးၼၼ်ႉၵေႃႈ မီးဢဵၼ်ႇတရေႇၼိမ်လီလႄႈ မၼ်းၸင်ႇႁူႉၵမ်းလဵဝ်ဝႃႈ ၸဝ်ႈရႁၢၼ်းပႃးၼၼ်ႉ ပဵၼ်ၽူႈဢၼ်ႁူႉတၢင်းဢွၵ်ႇလွတ်ႈတၢင်းတုၵ်ႉၶ။ ၵမ်းၼၼ်ႉ မၼ်းၸၢႆးၵေႃႈ ၸင်ႇပႂ်ႉၶၢဝ်းယၢမ်းလီ တွၼ်ႈတႃႇၸဝ်ႈရႁၢၼ်းၼၼ်ႉ တုင်းသွမ်းယဝ်ႉ တေၼင်ႈသုင်းသွမ်း။ ဝၢႆးမိူဝ်ႈၽွင်းၸဝ်ႈရႁၢၼ်းၼၼ်ႉ တေၵႂႃႇသုင်းသွမ်းၼၼ်ႉ ၵမ်းၼၼ်ႉ ၸၢႆးဢုပတိသ ၸင်ႇဢဝ်ၽႅၼ်ႇၵႂႃႇသိူဝ်ႇပၼ်မၼ်းၸဝ်ႈ တႃႇၼင်ႈသုင်းသွမ်း။ မၼ်းၸဝ်ႈၵေႃႈ ၼင်ႈၼိူဝ်ၽႅၼ်ႇသိူဝ်ႇၼင်ႇၼၼ်သေ သုင်းသွမ်း။ မိူဝ်ႈမၼ်းၸဝ်ႈသုင်းသွမ်းယဝ်ႉၼၼ်ႉၼႆႉ ၸၢႆးဢုပတိသ ၸင်ႇယွၼ်းႁႂ်ႈမၼ်းၸဝ်ႈႁေႃးပၼ်တြႃး။ မၼ်းၸဝ်ႈၵေႃႈ ၸင်ႇလႆႈႁေႃးပၼ်တြႃး ပွတ်းပွတ်းဝႃႈ ၵူႈလွင်ႈလွင်ႈ ဢၼ်ပေႃးပဵၼ်မႃးၼႆႉၼႆႉ ၸင်ႇႁွင်ႉဝႃႈ ႁဵတ်ႇႁဵတု လွင်ႈတၢင်းသေပဵၼ်မႃးယဝ်ႉၼႆႉ။ ၽြႃးပဵၼ်ၸဝ်ႈ သမ်ႉလၢတ်ႈၼႄပၼ် ႁဵတ်ႇလွင်ႈတၢင်း ဢၼ်ပဵၼ်မႃးယဝ်ႉလႄႈ တီႈသုတ်းသဵင်ႈမၼ်း။ ဝၢႆးသေမၼ်းၸၢႆးလႆႈငိၼ်းတြႃး ပွတ်းပွတ်းၵႃႈၼႆႉၵေႃႈ မၼ်းၸၢႆးပွင်ႇၸႂ်လႄႈ ၸင်ႇလႆႈပဵၼ်သေႃးတႃႇပၼ်ႇၵႂႃႇယဝ်ႉ။ ၵမ်းၼၼ်ႉၵေႃႈ မၼ်းၸင်ႇမိူဝ်းႁွင်ႉဢဝ် တႆးၵေႃႉလီမၼ်း ၸၢႆးၵေႃးလိတမႃး။ ၵမ်းၼၼ်ႉ ၶႃသွင်ၵေႃႉ ၸင်ႇၶဝ်ႈထမ်းၼႂ်းသႃႇသၼႃႇသေ ႁဵတ်းၸဝ်ႈရႁၢၼ်းတင်းသွင်ပႃး။ ဢုပတိသၼႆႉ ၸင်ႇလႆႈၸိုဝ်ႈဝႃႈ ၸဝ်ႈသႃႇရိပုတ်ႉတရႃႇ၊ ၸၢႆးၵေႃးလိတ သမ်ႉလႆႈၸိုဝ်ႈဝႃႈ ၸဝ်ႈမႁႃႇမွၵ်ႉၵလၢၼ်ႇ။ ၸဝ်ႈသႃႇရိပုတ်ႉတရႃႇၼႆႉ ၸင်ႇလႆႈပဵၼ်တပႄးၽၢႆႇၶႂႃမိုဝ်းၽြႃးပဵၼ်ၸဝ်ႈလႄႈ ၸဝ်ႈမႁႃႇမွၵ်ႉၵလၢၼ်ႇ သမ်ႉလႆႈပဵၼ်တပႄးၽၢႆႇသၢႆႉၽြႃးပဵၼ်ၸဝ်ႈယူႇယဝ်ႉ။ ၵမ်းၼၼ်ႉ ၸဝ်ႈသႃႇရိပုတ်ႉတရႃႇၼႆႉ ၸင်ႇလႆႈပဵၼ်ၽူႈဢၼ်လူင်ႉလႅၼ်ႇၵတ်ႉၶႅၼ်ႇ ၽၢႆႇထမ်ႇမသုင်သုတ်းပႃးၼိုင်ႈ။ ၽြႃးပဵၼ်ၸဝ်ႈၵေႃႈ ယုၵ်ႉယွင်ႈၼမ်ႉၵတ်ႉတၢင်းၶႅၼ်ႇမၼ်းၸဝ်ႈတႄႉတႄႉလႄႈ ၸဝ်ႈရႁၢၼ်းၶဝ်တင်းလၢႆၵေႃႈ ယုမ်ႇယမ်ၼပ်ႉထိုဝ်မၼ်းၸဝ်ႈတႄႉတႄႉဝႃႈဝႃႈယူႇ။ ပဵၼ်သင်ဝႃႈ မၼ်းၸဝ်ႈၼႆႉ လႆႈပဵၼ်ၵူၼ်းတမ်းၸႂ်ၽြႃးပဵၼ်ၸဝ်ႈလႄႈ လႆႈပဵၼ်ၸဝ်ႈလႃႈ လႆႈပဵၼ်တီႈဢၼ်ပိူၼ်ႈၼပ်ႉယမ်ယုၵ်ႉယွင်ႈသေတႃႉၵေႃႈ မၼ်းၸဝ်ႈၼႆႉ ဢမ်ႇတွၼ်ႉလိုမ်းၵုၼ်းမုၼ်သြႃႇမၼ်းၸဝ်ႈ ဢသၸိသေပွၵ်ႈ။ မၼ်းၸဝ်ႈတွင်းမၢႆဝႆႉၼႂ်းၸႂ်မၼ်းၸဝ်ႈဝႃႈ ၸဝ်ႈဢသၸိၼႆႉ ပဵၼ်ၽူႈဢၼ် ပဵၼ်ၶူးသွၼ်မၼ်းဢွၼ်တၢင်း ပဵၼ်ၽူႈဢၼ်ပၼ်တၢင်းႁူႉမၼ်း ပဵၼ်ၽူႈဢၼ်မီးၵုၼ်းမုၼ်ၼိူဝ်မၼ်းၼႆႉ။ ၸဝ်ႈသႃႇရိပုတ်ႉတရႃႇၼႆႉ ပေႃးမၼ်းတေၼွၼ်းၶမ်ႈလႂ်ၵေႃႈၼႆႉ မၼ်းၸဝ်ႈၸႂ်ဝူၼ်ႉထိုင်ၸူးၶူးသြႃႇမၼ်းယဝ်ႉၵေႃႈၼွၼ်း ၶူပ်းဝႆႈသၢမ်ၵမ်းယဝ်ႉၸင်ႇၼွၼ်းဢႃႈ။ ပေႃးမၼ်းၸဝ်ႈႁူႉဝႃႈ ၶူးသြႃႇမၼ်းမီးတၢင်းလႂ်ၵေႃႈၼႆႉ ပေႃးမၼ်းၸဝ်ႈႁူႉဝႃႈ ၶူးသြႃႇမၼ်းမီးၼႃႈတၢင်းဢွၵ်ႇၼႆၵေႃႈ မၼ်းၸင်ႇဢဝ်ႁူဝ်မၼ်းၸဝ်ႈ ဝၢႆႇၵႂႃႇၼႃႈတၢင်းဢွၵ်ႇသေၵေႃႈ ၶူပ်းဝႆႈသၢမ်ၵမ်းယဝ်ႉၸင်ႇၼွၼ်း။ မၼ်းၸဝ်ႈႁူႉဝႃႈ ၶူးသြႃႇမၼ်းမီးတၢင်းလႂ်ၵေႃႈၼႆ မၼ်းၸဝ်ႈဝၢႆႇၵႂႃႇတၢင်းၼၼ်ႉသေ ၶူပ်းဝႆႈယဝ်ႉၸင်ႇၼွၼ်း ၵၼ်ႇတေႃးသေၼွၼ်း။ ၸဝ်ႈရႁၢၼ်းၶဝ် ၸိူဝ်းဢၼ်ဢမ်ႇႁူႉလွင်ႈတၢင်းမၼ်းၼၼ်ႉ ၸင်ႇထၢင်ႇဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ ဢဝ်ၼိုင်ႈၶမ်ႈၼႆႉ ဢဝ်ႁူဝ်ဝၢႆႇၵႂႃႇၼိုင်ႈတၢင်းသေၼွၼ်း။ ၶဝ်ၸင်ႇသႄႉၼႄမၼ်းၸဝ်ႈၼႆႉဝႃႈ ၶဝ်သႄႉၼႄမၼ်းၸဝ်ႈဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ မႃးၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈယူႇၵွၼ်ႇ တိုၵ်ႉႁဵတ်းသၢင်ႈလၢႆး ႁဵတ်းသၢင်ႈပုင်ႇၼႃးၶဝ်ယူႇ။ မၼ်းၸဝ်ႈၼႆႉ ပႆႇပွႆႇဝၢင်းလွင်ႈယုပ်ႈယမ်တိတ်ႉထိၶဝ်ၸဝ်ႈလူင်လၢႆးၼႆသေ ၶဝ်သႄႉၼႄၸဝ်ႈသႃႇရိပုတ်ႉတရႃႇ ဢၼ်ႁဵတ်းလွင်ႈၼၼ်ႉၵူၺ်းသေဢမ်ႇၵႃး ၸင်ႇလႆႈမိူဝ်းလဝ်ႈလၢတ်ႈထိုင်ပႃးၽြႃးပဵၼ်ၸဝ်ႈယူႇယဝ်ႉ။ ဝၢႆးသေၶဝ်ၸဝ်ႈမိူဝ်းလဝ်ႈလၢတ်ႈထိုင်ၽြႃးပဵၼ်ၸဝ်ႈၼင်ႇၼၼ်ၼေႃႈၵေႃႈၼႆ ၽြႃးပဵၼ်ၸဝ်ႈၼႆႉ ၸင်ႇႁွင်ႉဢဝ် ၵႅၼ်ႇၸဝ်ႈၸင်ႇႁွင်ႉဢဝ်ၸဝ်ႈသႃႇရိပုတ်ႉတရႃႇမႃးသေၵေႃႈ တွင်ႈထၢမ်ဝႃႈ ဢၼ်ၸဝ်ႈရႁၢၼ်းၶဝ်မႃးတၢင်ႇလဝ်ႈၼၼ်ႉ ၸႂ်ႈတႄႉယူႇႁႃႉ ၸဝ်ႈသႃႇရိပုတ်ႉတရႃႇၼႆ။ ၵမ်းၼၼ်ႉ မၼ်းၸဝ်ႈၵေႃႈ ၸင်ႇလႆႈတွပ်ႇဝႃႈ ဢမ်ႇလိူဝ်သေ ၽြႃးပဵၼ်ၸဝ်ႈႁူႉၼၼ်ႉတီႈၶႃႈယဝ်ႉၼႆ။ ၵမ်းၼၼ်ႉ ၽြႃးပဵၼ်ၸဝ်ႈၵေႃႈ ၸင်ႇႁွင်ႉၸဝ်ႈရႁၢၼ်းၶဝ်မႃးတင်းသဵင်ႈသေၵေႃႈ မႃးလၢတ်ႈၼႄႁႂ်ႈပေႃးၸႅင်ႈၸႅင်ႈလႅင်းလႅင်းဢေႃႈ။ ၽြႃးၵႅၼ်ႇၸဝ်ႈသိုပ်ႇႁေႃးတြႃးဝႃႈ ၵူၼ်းႁဝ်းၼႆႉ ႁဝ်းလႆႈထွမ်ႇငိၼ်းတြႃးၽြႃးပဵၼ်ၸဝ်ႈတီႈၽႂ်ၵေႃႈ ထုၵ်ႇလီၼပ်ႉယမ်ဝႆႈသႃၵူၼ်းၵေႃႉၼၼ်ႉယဝ်ႉၼႆ မိူၼ်ၼၼ်ၼင်ႇၵဝ်ႇၼႆ။ ပုင်ႇၼႃးၶဝ်ၼႆႉၵေႃႈၼႆ ယုမ်ႇယမ်ၼပ်ႉထိုဝ်ဝႆႈသႃ ၵူပ်ႉမုၵ်ႉၽႆးၼၼ်ႉယူႇယဝ်ႉ။